ဢၼ်ၼႆႉၵေႃႈ လႆႈသင်ႇမႃး မေႃႈၾႆးၾႃႉၼႆႉၶႃႈၼေႃႈ၊ လႆႈသင်ႇမႃးၼႂ်းလႃႇသႃႇတႃႇၼႆႉၶႃႈ။ ဢၼ်ၼႆႉၵေႃႈ ၽွင်းမိူဝ်ႈႁဝ်းၶႃႈ တင်ႈၼမ်ႉမၼ်းလိူတ်ယဝ်ႉၼႆႉၶႃႈၼေႃႈ ဢူၺ်းၵေႃႉႁဝ်းၶဝ်။ ယဝ်ႉၵေႃႈ ၽွင်းမိူဝ်ႈတေၵိၼ်ယူႇယဝ်ႉၼၼ်ႉ သမ်ႉႁူမ်ႇၽႃမၼ်းဝႆႉၶိုၼ်းၼႆႉၶႃႈၼေႃႈ။ တေႃႇမႃးထႅင်ႈတီႈၼမ်ႉၸိမ်ႈမၼ်း ဢၼ်ၼႆႉၵေႃႈ ႁဝ်းၶႃႈတေၵိၼ်ယဝ်ႉၼႆႉၶႃႈၼေႃႈ။ ႁဵတ်းဢဝ်သႂ်ႇၼႂ်းဝၢၼ်ႇ ႁင်းၽႂ်ႁင်းမၼ်းၼႆႉၶႃႈ။ ဢူဝ်ႈ ၼႆႉၵေႃႈ တေၵိၼ်ယဝ်ႉၼႆႉၶႃႈၼေႃႈ။ မႃးဢဝ်ၶျူဝ်းၼႄ ဢူၺ်းၵေႃႉႁဝ်းၶဝ်ၼႆႉၶႃႈ။ ယွၼ်ႉပိူဝ်ႈဝႃႈ ၶႂ်ႈၵိၼ်ၼႃႇဢလႃးလႄႈ လႆႈသင်ႇမေႃႈမၼ်းမႃး ၼႂ်းလႃႇသႃႇတႃႇၼႆႉၶႃႈၼေႃႈ။ ယဝ်ႉၵေႃႈ မႃးတင်ႈ မႃးႁဵတ်းၵိၼ်ၼႆႉၶႃႈၼေႃႈ။ ၵူၼ်းႁဵတ်းလဵင်ႉမၼ်း သမ်ႉလၢတ်ႈဝႃႈ ၸိူင်ႉႁိုဝ်ၶႃႈလႃႇၼႆ ၽွင်းမိူဝ်ႈၶႃႈၵိၼ်ယူႇၼၼ်ႉၼႆႉၶႃႈၼေႃႈ လႆႈဢုပ်ႇၵၼ်ဝႃႈ ၽႂ်ၵိၼ်ၵေႃႈမၼ်းလၢင်ႉၼႆၶႃႈဝႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈႁဝ်းၸၢႆးတႄႉ ၶႂ်ႈၵိၼ်ၼႃႇဢလႃးယဝ်ႉလႄႈ လႆႈဢမ်ႇပဵၼ်သင်ၼႆလႄႈ လႆႈလၢတ်ႈဝႃႈၸိူင်ႉၼၼ်လႄႈ ပေႃးႁႂ်ႈသူႁဵတ်းလဵင်ႉႁဝ်းၵေႃႈ ပေႃးယဝ်ႉဝႃႈၼႆၶႃႈ။ ယဝ်ႉၵေႃႈ ၵမ်းလိုၼ်းသုတ်းထၢႆႈမႃးၵေႃႈ တေလႆႈမိူၼ်ၸိူင်ႉၼင်ႇ ဢူၺ်းၵေႃႉၶဝ် တေႁၼ်ယူႇယၢမ်းလဵဝ်ၼႆႉ။ ဢၼ်ၼႆႉၵေႃႈ မႅၼ်ႈဝႃႈ ႁဝ်းၶႃႈတေၵိၼ်ပေႃးယဝ်ႉၼႆၶႃႈ။ ဢၼ်ၼႆႉၵေႃႈ ၽွင်းမိူဝ်ႈႁဝ်းၶႃႈပေႃးယဝ်ႉၼႆၶႃႈၼေႃႈ ဢူၺ်းၵေႃႉၶဝ် လႆႈယိပ်းဝၢၼ်ႇသေ ဢွၵ်ႇမႃးတၢင်းၼွၵ်ႈယဝ်ႉၶႃႈ။ လႆႈဢဝ်ဝၢၼ်ႇမၼ်းသေ မႃးဝႆႉတၢင်းၼႆႉသေ တေလၢင်ႉယဝ်ႉၶႃႈ။ ဢူဝ်း လၢင်ႉဝႆးၼႃႇၼႆၶႃႈၼေႃႈ၊ လၢင်ႉဝႆးၼႃႇၼႆၶႃႈၼေႃႈ။ ဢူဝ်း ဢဝ်သင်လၢႆၵေႃႈ ဢမ်ႇႁူႉယဝ်ႉၼႆၶႃႈ။ မိူၼ်ၸိူင်ႉၼင်ႇ ဢူၺ်းၵေႃႉၶဝ် လႆႈႁၼ်ယူႇယၢမ်းလဵဝ်ၼႆႉယဝ်ႉၼႆၶႃႈၼေႃႈ။ မိူဝ်ႈလဵဝ် တႃႇမၼ်းလႆႈထၢင်ႇဝႃႈ ၵူၼ်းႁဵတ်းလဵင်ႉမၼ်း လၢတ်ႈလဵၼ်ႈလဵၼ်ႈၼႆၶႃႈၼေႃႈ။ ၽိူဝ်ႇၵမ်းလိုၼ်းသုတ်းမႃးၵေႃႈ လႆႈမႃးလၢင်ႉၵူၺ်းႁင်းမူတ်းၼႆၶႃႈၼေႃႈ။ ဢမ်ႇလိူဝ်သင်ယဝ်ႉၶႃႈ လႆႈဢဝ်မႃးလၢင်ႉႁင်းၵူၺ်း မၢင်ဢၼ်ၵေႃႈ ဢမ်ႇတၼ်းလႆႈထၢႆႇဝႆႉလႄႈ လႆႈလၢင်ႉၵႂႃႇပႅတ်ႈမူတ်းမူတ်းၼႆၶႃႈၼေႃႈ။ ယွၼ်ႉပိူဝ်ႈၵူၼ်းႁဵတ်းလဵင်ႉမၼ်းဝႃႈ ၽႂ်ၵိၼ်ၵေႃႈမၼ်းလၢင်ႉၼႆလႄႈ ၶႃႈႁဝ်းတႄႉ တေႁဵတ်းလဵင်ႉဝႆႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းၶႂ်ႈၵိၼ်မၼ်းတႄႉၵေႃႈ ယွၼ်ႉပိူဝ်ႈမိူဝ်ႈတႄႇၸႃႉမၼ်းၵေႃႈ လႆႈပၼ်ၶေႃႈမၼ်ႈၵႅၼ်ႇဝႃႈ ဢမ်ႇပဵၼ်သင် တေလၢင်ႉၼႆလႄႈ လႆႈမႃးလၢင်ႉႁင်းၵူၺ်းမူတ်းယဝ်ႉ။ မိူၼ်ၸိူင်ႉၼင်ႇ လႆႈႁၼ်ယူႇယၢမ်းလဵဝ်ၼႆႉယဝ်ႉၶႃႈ။ ႁဝ်းၶႃႈၵိၼ်ယဝ်ႉၵေႃႈ လၢင်ႉယဝ်ႉသေ သမ်ႉမႃးၸဵၼ်ႇဝၢၼ်ႇမၼ်းဝႆႉၶိုၼ်းၼႆၶႃႈၼေႃႈ။ ဢေႃႈ ၸၢတ်ႈပၢၼ်ဢွၼ်ႇၶႃႈတႄႉ မိူၼ်ၼႆၵူၺ်းယဝ်ႉၶႃႈ။ ဢၼ်ၼႆႉၵေႃႈ ၽွင်းမိူဝ်ႈႁဝ်းၶႃႈလၢင်ႉယဝ်ႉယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉဢူၺ်းၵေႃႉၶဝ်ၵေႃႉလႂ် သူၼ်ၸႂ်ၵျိူၵ်ႈၸႂ်တီႈ ဢၼ်ၶႃႈႁဵတ်းလူင်းဝီႇတီႇဢူဝ်ႇၼႆႉၸိုင် ၽၢၵ်ႇဢူၺ်းၵေႃႉၶဝ် ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ်ၽွင်ႈၶႃႈ။ ယိၼ်းလီယိၼ်းၸူမ်းၵူႈၵေႃႉ တီႈၶဝ်ႈမႃးတူၺ်းၵၼ်ၵူႈၵေႃႉၶႃႈ။